မေႃယူႇမေႃၵိၼ် ထဝ်ႈမီးသိၼ်မီးၵုင်ႇ ထဝ်ႈပွင်ထဝ်ႈလႅင်း ပိူၼ်ႈႁၵ်ႉပႅင်းၵူႈၵေႃႉ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ ထဝ်ႈလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်းလူႇ ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်းၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ ၵဵဝ်ႇၸႃးၸွႆႈၵၼ်သိုပ်ႇသၢၼ် ပိုၼ်ၽႄႈပျႃးၼႄပၼ်ၵၼ် သျႄးပၼ်ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၼႂ်းၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ယုၵ်ႉယွင်ႈတၢင်းပဵၼ်ယူႇ ၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၽူႈၶႅၼ်းၽူႈလူင်ႉလႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ်ႈထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပျော်ချင်တိုင်းလည်း မပျော်ရပါ။ ချစ်မိသူတိုင်းလည်း ချစ်ခြင်းမခံခဲ့ရပါ။ မသိသေးတဲ့ ဒီလောကရဲ့ရထား ချစ်ဆိုတာ လျှို့ဝှက်ချက်တစ်ခုပါ။ နေသာခိုက်မှာ မြင်လို့လေ။ တွေ့တဲ့အခါတိုင်းလည်း မမအောင်ပါဘူး မပြောတာ။ ခန့်မှန်းလို့မရ ကောင်းတဲ့ချစ်ရာ ချစ်ဆိုတာ လ လျှို့ဝှက်ချက်တစ်ခုပါ။ အပြုံးနဲ့ယှဉ်တွဲနွှဲခဲ့ဖူးတာလည်းအခါခါ နောက်ဆုံးတော့ငိုသာကျန်မြဲပါ။ ကိုယ့်အတွက်မှာတော့ အချစ်စစ်ဆိုတာဟာလေ ထာဝစဉ်ပေးဆပ်ရခြင်းပါ။ ယုံကြည်လွန်းတဲ့ဒီအချစ်မှာ ဘဝတစ်ခုကိုရင်းနှီး မီးနဲ့ရေနဲ့ကစားလာ အနိုင်အရှုံးတော့ကိုယ်လည်းမသိသေးပါ။ အချစ်ဆိုတာ လျှို့ဝှက်ချက်တစ်ခုပါ။ ပျော်ချင်တိုင်းလည်းမပျော်ရပါ။ ချစ်မိသူတိုင်းလည်းချစ်ခြင်းမခံခဲ့ရပါ။ မသိသေးတဲ့ဒီလောကရဲ့အထာ အချစ်ဆိုတာ လျှို့ဝှက်ချက်တစ်ခုပါ။ နေသာခိုက်မှာမြင်လို့လေ တွေ့တဲ့အခါတိုင်းလည်း မုန်းမအုံပါဘူး မပြောသာ။ ခန့်မှန်းလို့မရကောင်းတဲ့အချင်းအရာ အချစ်ဆိုတာ လျှို့ဝှက်ချက်တစ်ခုပါ။ အပြုံးနဲ့ယှဉ်တွဲနွှဲခဲ့ဖူးတာလည်းအခါခါ နောက်ဆုံးတော့ငိုသာကျန်မြဲပါ။ ကိုယ့်အတွက်မှာတော့ အချစ်စစ်ဆိုတာဟာလေ ထာဝစဉ်ပေးဆပ်ရခြင်းပါ။ ယုံကြည်လွန်းတဲ့ဒီအချစ်မှာ ဘဝတစ်ခုကိုရင်းနှီး မီးနဲ့ရေနဲ့ကစားလာ အနိုင်အရှုံးတော့ကိုယ်လည်းမသိသေးပါ။ အချစ်ဆိုတာ လျှို့ဝှက်ချက်တစ်ခုပါ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ တီႈငဝ်းၶၢဝ်းၼႃႇလီႇၵွင်မွင်းယၢမ်းမျၢတ်ႈ မႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၽိတ်ႉၼင်ႇၼႆၵေႃႈ တၵ်းတေလႆႈယိၼ်းသဵင်ၵွင်သဵင်မွင်း ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ပဵၼ်ၽိင်ႈထုင်းပၢႆးမွၼ်းတၢင်းႁၢင်ႈလီ ၵိုၵ်းၸိူဝ်ႉၶိူဝ်းၸၢတ်ႈတႆးႁဝ်းၶႃႈမႃး လၢႆၸၢတ်ႈလၢႆပၢၼ် ႁူဝ်ၽွင်းပီလၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၶႃႈ။ လၢႆးႁႆႈၵွင်ၵႃၼူၵ်ႉ ပီႈၼွင်ႉႁဝ်းၶႃႈၼေႃႈ လွၵ်ႇမုၼ်တူၼ်ၸႂ်ပၼ်မႃးသေလႄႈ တႃႇဝုၼ်ႇပုၼ်ႈၽွၼ်း ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတၶိူဝ်းတႆးႁဝ်းၶႃႈ ပဵၼ်တီႈတႅၵ်ႈတီႈတူၺ်း ပၼ်ၸိူဝ်ႉၶိူဝ်းတႆးႁဝ်းၶႃႈ ပေႃႈထဝ်ႈသၢႆမၢဝ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်းႁဝ်းၶႃႈ ၵႂၢမ်းတႆးၵေႃႈႁွင်ႉၶႅၼ်ႇၼႃႇ ၵႂၢမ်းၶႄႇ ၵႂၢမ်းထႆး ၵႂၢမ်းမၢၼ်ႈ ႁွင်ႉလႆႈသဵင်ႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ပဵၼ်တီႈတႅၵ်ႈတီႈတူၺ်းလႄႈ ၽႃႇသႃႇပိူၼ်ႈ ၵႂၢမ်းပိူၼ်ႈ လိၵ်ႈလၢႆးပိူၼ်ႈ လွၵ်းလၢႆးလွၵ်းလိၵ်ႈပိူၼ်ႈ ၽႃႇသႃႇလႂ်ၵေႃႈယဝ်ႉ ၽႃႇသႃႇတူဝ်တႅမ်ႈ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ၽႃႇသႃႇပိူၼ်ႈ ႁဝ်းၵေႃႈလူဝ်ႇလဵပ်ႈႁဵၼ်းႁူႉ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇၵေႃႈလူဝ်ႇမေႃဢဝ် လူဝ်ႇမေႃလဵပ်ႈႁဵၼ်းႁူႉသေလႄႈ ၵဝ်ႇၵေႃႈယႃႇပေလႆႈပႅတ်ႈ တၢၼ်ႇတီႈတေလႆႈဢဝ်မႃးသုၵ်ႉၶတ်းသီ မူၼ်ႉမႄး ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉသေလႄႈ ဢဝ်လေႃႇမုၼ်တူၼ်ၸႂ်ပၼ် ယိပ်းယိုၼ်ႈသူင်ႇပၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ဢမ်ႇလီပွႆႇပလၢင်ႇပဵၼ်ယုၵ်ႉယၢၵ်ႈယိုဝ်းယႃႉ ပၢႆႈပႅတ်ႈၵႂႃႇတၢင်းၼႃႈ ၸိုဝ်ႈၵႂၢမ်းဝႃႈ 130 ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jadepangkao.com တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ်သေလႄႈ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်း ၸိူဝ်ႉၸႃႉလႆႈတေႃႉ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် ဝၼ်းမိူဝ်ႈၼႆႉလႄႈ ၸိူဝ်ႉၸႃႉလႆႈပဵၼ် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸႃႉ ၸဝ်ႈတၵႃႇ လႆႈၵႂႃႇပဵၼ်ၸဝ်ႈတႃႇၼ ပွႆႇၵထိင်ႇ ၼႂ်းပီသႃႇသၼႃႇ 2567 ဝႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ၶိင်ႇၶၢဝ်း ပွႆႇၵထိင်ႇ ဝၢႆးဢွၵ်ႇဝႃႇ ပီသႃႇသၼႃႇ 2567 ဝႃႈၼႆၶႃႈ။ ပွႆႇၵထိင်ႇၵေႃႈ တေမီးၵႂႃႇတိၵ်းတိၵ်း ၵူႈၵၢၼ်ၵူႈၵျွင်း ပွင်လေႃးလႆႈ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇ ႁဝ်းပဵၼ်လႆႈ တူၼ်ႈငိုၼ်းႁဝ်းၵေႃႈလႆႈလူႇ သၢင်ႇၵၢၼ်းႁဝ်းၵေႃႈလႆႈလူႇ ၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ လူႇၼမ်လႆႈဢေႇ လူႇဢေႇလႆႈၼမ် ၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ မၼ်းယူႇတီႈၸေႇတၼႃႇ ႁဝ်းမီးဢေႇလူႇဢေႇ ႁဝ်းဢမ်ႇမီးၵေႃႈ ႁဝ်းၵေႃႈဢဵၼ်ႁႅင်း ၸွႆႈသႃႇထု ဢၼုမေႃးတၼႃႇၸွမ်းပိူၼ်ႈ ၵေႃႈပဵၼ်ၵုသူဝ်ႇ ၶႅၼ်းတေႃႈႁႂ်ႈတၢင်းသတ်ႉထႃႇလႄႈ ၸေႇတၼႃႇၼၼ်ႉ ၽိူၵ်ႇၸိုၼ်ႈၶၢဝ်သႂ် ၵေႃႈတေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ဢမ်ႇလီသေႇ ဢမ်ႇလီၼႄးႁင်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းၵေႃႈတေပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပွႆႇၵထိင်ႇၼၼ်ႉၵေႃႈ တေလႆႈမီးတႄႇလိူၼ် 11 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း ၵၢင်ၶိုၼ်းတဵင်ႈ ၼႂ်းလိူၼ် 12 မူၼ်းၼႃႇ ပီႈၼွင်ႉႁဝ်းၶႃႈ။ ဝၢႆးသေၼၼ်ႉ ပိူၼ်ႈၵေႃႈဢမ်ႇႁႂ်ႈမီးယဝ်ႉ ပွႆႇၵထိင်ႇ ၼိုင်ႈပီၼိုင်ႈပွၵ်ႈ ၵႃႈၼၼ်ႉၵူၺ်း ပဵၼ်ပုၼ်ႈၽွၼ်းလီ တႃႇတီႈတေလူလွမ်လုမ်းလႃး ၵမ်ႉထွၵ်ႈတေႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ တႃႇတီႈတေပဵၼ်တီႈၼပ်ႉယမ်ၵူဝ်းၵွႆႇ တေႃႇလုၵ်ႈလၢင်းလုၵ်ႈလၢၼ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတီႈပိုင်ႈဢိင်ဢႃးၵူဝ်း တီႈၵူဝ်ယမ် တီႈၼပ်ႉယမ်ၵူဝ်းၵွႆႇ ဝိၼ်ႇဝၢႆႇၵႂႃႇတူၵ်းဝၢၼ်ႈလႂ်မိူင်းလႂ်ၵေႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈယဵၼ်းပဵၼ်ပိူၼ်ႈၵႂႃႇ တေဢမ်ႇလႆႈတူၵ်းတၢင်းယၢပ်ႇၵိၼ်း တေဢမ်ႇလႆႈတူၵ်းတၢင်းမိူၵ်ႈတၢင်းလိူင်ႇၵၼ်ဢေႃႈ။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တၢင်းၵူဝ်ယမ်ၼပ်ႉယမ်ႁဝ်း ယႃႇပေလိုမ်းၶႃႈ။ တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ ဢဝ်ၵိုၵ်းမၢၵ်ႇႁူဝ်ၸႂ်ႁဝ်းၶႃႈ ၵႂႃႇၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ႁူပ်ႉထူပ်းထိုင်ၺႃး ပဵၼ်ၵျႃႇသပတေး ဝၼ်းၽတ်း တီႈ 24 လိူၼ် ပီႈၼွင်ႉတႆးႁဝ်းၶႃႈ။ ပဵၼ်လိူၼ် 11 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း။ မိူဝ်ႈၽုၵ်ႈၵေႃႈ တေပဵၼ်ဝၼ်းသိၼ်ဝၼ်းၽြႃး ဝၢႆးဢွၵ်ႇဝႃႇမႃး ပဵၼ်ဝၼ်းသိၼ်ဝၼ်းၽြႃး ဢွၼ်တၢင်းသုတ်း လိူၼ် 11 လွင်ႈ 8 ၶမ်ႈ မိူဝ်ႈၽုၵ်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ပီႈၼွင်ႉႁဝ်းၶႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 11 ၼၼ်ႉ 11 မႂ်ႇ 11 လွင်ႈၵေႃႈယဝ်ႉ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႄႉ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းသွင်လုၵ်ႈဝၼ်းၼႆႉၶႃႈ တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ လိူၼ် 11 ၵွပ်ႈပိူဝ်ႈဝႃႈ ပဵၼ်လိူၼ်ၵိၵ်ႉၼႆလႄႈ ပေႃးလပ်းၵေႃႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေလႆႈၵႂႃႇလပ်း ႁူပ်ႉထူပ်းထိုၵ်ႇၺႃး ၵျႃႇသပတေး ဝၼ်းၽတ်း တီႈ 31 ၼႂ်းဝၼ်းသုတ်းသဵင်ႈလိူၼ် ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 11 လွင်ႈ 14 ၶမ်ႈ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸႃႉတေၽိတ်ႈပၢင်းပူႇၸေႃႇ တေၼင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်မႄႈ လွႆပႅတ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 31 လိူၼ် 11 လပ်းၼၼ်ႉၶႃႈ။ ဝၼ်းၼၼ်ႉ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ ပေႃးၺႃးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 1 တႄႇငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေယဵပ်ႇယၢင်ႈၵႂႃႇႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ သွၵ်ႉၵျႃႇတီႈ 1 ၼၼ်ႉ ဝၼ်းၼၼ်ႉတႆႈဢဝ်ၶိုၼ်း ဝၼ်းၼၼ်ႉဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပွင်လွၵ်းၵၼ်လႆႈ ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ်။ ဝၼ်းၼၼ်ႉတႆႈဢဝ်ၶိုၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉ ဝႃႇသၼႃႇထိုၵ်ႈ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂႆႇတႆႇမႃး ဢၼ်ႁူဝ်လိူၼ်ႁူဝ်ပီၵၼ်မႃးယဝ်ႉ။ ဝႃႇသၼႃႇ ထုၵ်ႇလွင်ႈၸူၵ်ႈလွင်ႈလၢပ်ႈ ၵျိူၵ်ႈသိုဝ်ႉထီႇထူဝ်းထီႇ ၵျိူၵ်ႈၸၢမ်းၵၢမ်ႇ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေတုၵ်းယွၼ်း ၵူဝ်းၵႂႆႇၽႆးၸပ်းတဵၼ်းတႆႇလႆႈ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 29 ၶႅမ်ႉလီၼႃႇၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီ ဝၼ်းဢဝ်ၸူၵ်ႈဢဝ်လၢပ်ႈ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းသေတႃႉၼႆၵေႃႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းသၢင်ႈသၢင်ႈပွင် မိူဝ်ႈၼႆႉတႄႉ မိူဝ်ႈၼႆႉ တၢင်းတေဢမ်ႇလီ တူၵ်းယူႇၼႂ်းပႃႇထိူၼ်ႇၶႃႈဢေႃႈ။ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ၽဝ်ႁႆႈၽဝ်သူၼ်ပႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ်ၶႆႇတေႃႇၵေႃႈယဝ်ႉ။ ၵူၺ်းၼႃႇ ပေႃးဢဝ်ၵႆႇတၢႆလဵင်ႉၸဝ်ႈတီႈလဵင်ႉၽီလႆႈ မိူဝ်ႈၼႆႉလွင်ႈၼႆႉတႄႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႄႈၵေႃႇတင်ႈပုၵ်းတင်ႈမိူဝ်ႈၼႆႉယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ပဵၼ်မင်ႇၵလႃႇလီ တႃႇတီႈတေသိုဝ်ႉသတ်းမႃးလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ငိူင်ႉဝႄႈၵေႃႈၵႆႇမဵဝ်းလဵဝ်မိူဝ်ႈၼႆႉဢေႃႈ။ မိူဝ်ႈၼႆႉပၢႆ ပေႃးပဵၼ်ဝၼ်းလီၼိမ်ပဵင်းၶႃႈ။ ဝၼ်းလွတ်ႈလႅဝ်း မီးယၢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းလႄႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပႃႇၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ လုၵ်ႈလၢင်းလုၵ်ႈလၢၼ် မီးလွင်ႈၶေႉၶဵင်ႇ တေၵႂႃႇတွပ်ႇၵႂႃႇသွပ်ႇ ၵႂႃႇၶေႉၵႂႃႇၶဵင်ႇ လွင်ႈလႂ်ၵေႃႈယဝ်ႉ ႁဝ်းပဵၼ်ၽူႈယႂ်ႇၵူၼ်းလူင် မီးလွင်ႈၶေႉၶဵင်ႇ လွင်ႈၼႃႈၵၢၼ် လွင်ႈဢဵၼ်ႁႅင်းၵေႃႈယဝ်ႉ လွင်ႈတႃႇတီႈတေႁပ်ႉမဝ်ၵေႃႈယဝ်ႉ ၵူဝ်းၵႂႆႇၽႆးၸပ်းတဵၼ်းတႆႇမိူဝ်ႈၼႆႉ တၢင်းၶေႉၶဵင်ႇၼၼ်ႉ ႁဝ်းတေလႆႈပေႉပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်ပွၵ်ႈ ပိူၼ်ႈမီးၶေႉၶဵင်ႇၵၼ် လွင်ႈလႃႉၶႃႉၵႃႈၶၼ်တၢၼ်ႇၽူဝ်းလူး ပီႈၼွင်ႉႁဝ်းၶႃႈၼေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၵၼ် လွင်ႈၶေႉလွင်ႈၶဵင်ႇၼႆႉ လုၵ်ႈလၢင်းႁဝ်းၵေႃႈယဝ်ႉ တေၵႂႃႇတွပ်ႇၶဝ်ႈႁူင်းႁဵၼ်း တီႈၼၼ်ႈတီႈၼႆႈ တေၵႂႃႇၶဝ်ႈၸၼ်ႉၸွမ် တီႈၼၼ်ႈတီႈၼႆႈ ၸႃႉၸိူဝ်းၼႆႉ ႁဝ်းမီးလွင်ႈၶေႉလွင်ႈၶဵင်ႇ ႁဝ်းလူဝ်ႇၵူဝ်းၵႂႆႇတႆႈ ၵွပ်ႈပိူဝ်ႈမွင်ပွၵ်ႈ ၸိူဝ်းၸႃႉပိူၼ်ႈတေၶဝ်ႈမႃးၼႂ်းပၢင်ပွႆးၵၢၼ်ၶေႉၶဵင်ႇၵၼ်ၼၼ်ႉ မၼ်းဢၢၼ်ႇႁူဝ်သွင်း ႁူဝ်မိုၼ်ႇ ႁူဝ်ၽၼ်းၼႄႇ ၵမ်းလိုၼ်းသုတ်း ပိူၼ်ႈတေဢဝ်ၵႃႈႁိုဝ် ပိူၼ်ႈတေဢဝ်ႁူဝ်သိပ်းႁူဝ်ပၢၵ်ႇၵူၺ်းၼႄႇ ၼင်ႇႁိုဝ်ႁဝ်းၶႃႈတေပဵၼ်ၼိုင်ႈၼႂ်း တီႈႁဝ်းတေလႆႈၶဝ်ႈၵႂႃႇလဵပ်ႈႁဵၼ်းၼႂ်းၼၼ်ႉ ၼႃႈၵၢၼ်ႁဝ်းၵေႃႈမိူၼ်ၼင်ႇၵၼ် ႁဝ်းပဵၼ်ပေႃႈပဵၼ်မႄႈ မီးလွင်ႈၶေႉၶဵင်ႇ လွင်ႈလႃႉၶႃႉၵႃႈၶၼ် ၼပ်ႉယမ်ပုၵ်ႈၸေႃႇၵူဝ်းၵႂႆႇတႃႇသေႇ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇပေႃႈလဵင်ႉတၢင်းႁၢင်လူင် မႄႈလဵင်ႉတီႈယူႇတၢင်းလွႆသၵဵတ်း ၸွင်ႇႁၼ်ၶႃႈ ၵၢၼ်ငၢၼ်းပိူၼ်ႈၼႆႉ ပေႃးဢမ်ႇလႆႈလိူဝ် ပီႈၼွင်ႉႁဝ်းၶႃႈ တီႈၼိုင်ႈတမ်ႈပႆယဝ်ႉ တီႈၼိုင်ႈၶဝ်ႈမႃးထႅင်ႈ ဢူဝ်း ႁူဝ်ၵေႃႈဢမ်ႇႁိူတ်ႇ ႁၢင်ၵေႃႈဢမ်ႇႁႅင်ႈ မိူဝ်ႈၽွၼ်းလီၼႆႉ လႆႈထပ်းထႅင်ႈပၼ် ၵွပ်ႈပိူဝ်ႈသင် ၵွပ်ႈပိူဝ်ႈၼပ်ႉယမ်ပုၵ်ႈၸေႃႇတႆႈယူႇတႃႇသေႇ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ ငဝ်ႈလိူၼ်ၵၢင်လိူၼ်ပၢႆလိူၼ် လိူၼ်လပ်းပိူၼ်ႈၵေႃႈတႆႈပႅတ်ႈ လိူၼ်မႂ်ႇပိူၼ်ႈၵေႃႈတႆႈဢဝ် မဝ်မၢင်လူင်းတၢင်းႁိူင်း ပိူင်းသႂ်ထွင်ႈ ပိူင်းပၢၼ်ၵၢမ်ႇၸတႃႇဝႃႇသၼႃႇ တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေးၼႃႈၵၢၼ် ႁူပ်ႉထူပ်းတၢင်းႁိူင်းပိူင်းသႂ်ၶႃႈ။ ၵႂႃႇတၢင်းလႂ်ၵေႃႈ ဢဝ်တၢင်းသိုဝ်ႈယူဝ်း တၢင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်းသေလႄႈ လူင်းဢလၢင်းလွင်ႈလႂ်ၵေႃႈ ဢမ်ႇလႆႈသုမ်းၶႃႈ။ ၵွပ်ႈပိူဝ်ႈသင်လႃႇ မီးတၢင်းသိုဝ်ႈယူဝ်းလူး ဢမ်ႇငိတ်ႈဢဝ်ပိူၼ်ႈ ဢမ်ႇမၢပ်ႇဢဝ်ပိူၼ်ႈ ပိူၼ်ႈဝႃႈလွင်ႈလႂ် ဢၼ်ၼႆႉဢမျၢတ်ႈၵႃႈၼၼ်ႉ ဢၼ်ၼၼ်ႉဢလၢင်းၵႃႈၼႆႉ ၵမ်းလိုၼ်းသုတ်းမႃး ပိူၼ်ႈၵေႃႈဢမျၢတ်ႈ ပိူၼ်ႈၼၼ်ႉၵေႃႈတူဝ်ႈတွၼ်း ၵွပ်ႈပိူဝ်ႈသင်လႃႇ ၸိူဝ်းပိူၼ်ႈမႃး ပိူၼ်ႈၵေႃႈဢဝ်ၶိုၼ်းၵႂႃႇပၼ် ၼၼ်ႉၼႃႇ ပိူၼ်ႈမီးတၢင်းသိုဝ်ႈယူဝ်း သိုဝ်ႈၵိၼ်မူတ်း ၵူတ်ႉၵိၼ်ႁိုင် ၵႂၢမ်းၶေႃႈၼႆႉ ၸႂ်ႉလႆႈတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းမီးတၢင်းသိုဝ်ႈယူဝ်း တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇၼႃႈၵၢၼ်ႁဝ်း တေႃႇပေႃႈတေႃႇမႄႈ တေႃႇလုၵ်ႈတေႃႇလၢင်း တေႃႇပီႈတေႃႇၼွင်ႉ တေႃႇသြႃႇသမႃး ၽူႈမီးၵုင်ႇမီးမုၼ်ၶႃႈ။ ပဵၼ်ၽွၼ်းလီတေႃႇတူဝ်ႁဝ်းမဝ်ႇၵႃႈ ပဵၼ်ၽွၼ်းလီတေႃႇလုၵ်ႈတေႃႇလၢၼ် တေႃႇပီႈတေႃႇၼွင်ႉ တေႃႇၸိူဝ်ႉတေႃႇၶိူဝ်း တေႃႇၶိူဝ်းၶွင်ပေႃႈၶွင်မႄႈ ပီႈပီႈၼွင်ႉၼွင်ႉထႅင်ႈ။ ၵူၺ်းၼႃႇဝႃႈ ပေႃးႁဝ်းၼၼ်ႉပဵၼ်ၵူၼ်းဝႃႈ ႁႃႉ ၽႂ်ဢမ်ႇလႅတ်းတၢၼ်ႇၵဝ် ၽႂ်ဢမ်ႇႁူႉၵဝ် ၵဝ်လၵ်းလႅမ်ၵေႃႉလဵဝ် မိူၼ်ၼၼ် ၸွင်ႇႁၼ်ၶႃႈ မိူဝ်ႈလဵဝ်ၼႆႉ တီႈပဵၼ်ၶၢဝ်ႇငၢဝ်းယူႇၼႂ်းမိူင်းထႆးၼႆႉ လႅၼ်လႆႈလႅၼ် မၢပ်ႇလႆႈမၢပ်ႇ မႂ်လႆႈမႂ် ငိတ်ႈလႆႈငိတ်ႈ ၵမ်းလိုၼ်းသုတ်း ၸွင်ႇႁၼ်ၶႃႈ ဝူတ်ႈၵႃႈမၼ်းဝႃႈၼၼ်ႉ ဢမ်ႇလူဝ်ႇလႆႈပႂ်ႉၸၢတ်ႈၼႃႈ မွင်မဵဝ်းၼႆႉ ပေႃးၸိူင်ႉၼင်ႇၼၼ် ပိတ်ႉၸုပၼ်ႇမၼ်းၵေႃႈႁၼ်ယဝ်ႉ။ ၵမ်းလိုၼ်းသုတ်းမႃး ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တီႈႁဵတ်းမႃးႁႃလႆႈ ပႅတ်ႉလႅၼ်မၢပ်ႇမႂ် ငိတ်ႈဢဝ်ပိူၼ်ႈမႃး ပိူၼ်ႈၵေႃႈဢမ်ႇလႆႈၸႂ်ႉ ပိူၼ်ႈၵေႃႈဢမ်ႇလႆႈၸၢမ်ႇ ပၢႆဢမ်ႇပေႃးၸႃႉၸိူဝ်းၼႆႉ မၼ်းတေၵႂႃႇႁဵတ်းႁႂ်ႈပီႈပီႈၼွင်ႉၼွင်ႉ ၶိူဝ်းလဵဝ်ၵၼ် ၶိူဝ်းႁိူၼ်းလဵဝ်ၵၼ် ပီႈပီႈၼွင်ႉၼွင်ႉ တင်းလုၵ်ႈတင်းလၢင်း ၸိူဝ်းၸႃႉပဵၼ်ၽူဝ် တူၵ်းထွင်ႇတူၵ်းၶွၵ်ႈ ၼၢင်းယိင်းၽူႈပဵၼ်မေးၵေႃႈ တေႁႃလဵင်ႉတွင်ႉယၢပ်ႇၵႂႃႇ။ မေးလႆႈတူၵ်းထွင်ႇတူၵ်းၶွၵ်ႈ ၺႃးပိူၼ်ႈမၢပ်ႇမႂ်ဝႃႈ မႂ်းမီးတၢင်းသိုဝ်ႈယူဝ်းပၼ် ပဵၼ်ၵူၼ်းငိတ်ႈဢဝ်ပိူၼ်ႈ ပႅတ်ႉလႅၼ်ဢဝ်ပိူၼ်ႈ ၵေႃႉတီႈပဵၼ်ၽူဝ်ၵေႃႈ ၶႂ်ႈတႅပ်းဢဝ်ၵွၵ်းႁူဝ်သႂ်ႇထွင်းပႆ ၼႂ်းၵႄႈၵိဝ်ႇၵၢင်ဝၢၼ်ႈၵၢင်ၵၢတ်ႇဢေႃႈ လီဢၢႆပိူၼ်ႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပူႇၼၢႆးႁဝ်း ထိုင်လႆႈလၢတ်ႈဝႆႉဝႃႈ သိုဝ်ႈၵိၼ်မူတ်း ၵူတ်ႉၵိၼ်ႁိုင် ပိူၼ်ႈထိုင်ႁႂ်ႈႁဝ်းၼပ်ႉယမ်ယူႇၼႂ်းၼႆႉတႃႇသေႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ဝၼ်းမိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇ ၼင်ႇပႃႇသီႇဢုတ်ႉတမယုၵ်ႉ ၼင်ႇတီႈလႆႈသပ်းလႅင်းပၼ်သေလႄႈ ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီၼႃႇ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၼႂ်းတိုၵ်းၼႂ်းလွၵ်းပႃႇ 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ်ထႅင်ႈ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇထႅင်ႈ။ ပၢၼ်ပဵၼ်ၵူၼ်း ၵၢမ်ႇၸႃႇတႃႇမၼ်း မိူၼ်ၼႃႇလီႇပၼ်ႇၵႂႃႇ တၢင်းၼႃႈတိၵ်းတိၵ်းၼၼ်ႉၼေႃႈ။ မိူဝ်ႈၵၢမ်ႇႁဝ်းၶိုၼ်ႈ မၼ်းၵေႃႈတိုၵ်ႉၶိုၼ်ႈမႃး တိုၵ်ႉႁိူဝ်ႈႁိူင်းပိူင်းသႂ်လူၺ်ႈလူး။ မိူၼ်ၼင်ႇၵၢင်ဝၼ်းတဵင်ႈ မိူၼ်ၼင်ႇ 10 မူင်း 11 မူင်း ၵၢင်ဝၼ်းတဵင်ႈၸႃႉ ၸိူဝ်းၼႆႉ မၼ်းတိုၵ်ႉႁိူဝ်ႈႁိူင်းပိူင်းသႂ်လူး။ ၵမ်းၼၼ်ႉၵေႃႈ ပေႃးမၼ်းဝၢႆးဝၼ်းၵႂႃႇ မွတ်ႇၵႂႃႇ မဝ်ၵႂႃႇ မွတ်ႇၵႂႃႇ ၵၢမ်ႇၸႃႇတႃႇႁဝ်းလူင်းမႃး ၵမ်းၼၼ်ႉၼေႃႈ ပေႃးႁဝ်းဢမ်ႇမီးၵုသူဝ်ႇၽွၼ်းလီ ပႃႇရမီႇႁဝ်းဢမ်ႇႁိူဝ်ႈႁိူင်းပိူင်းသႂ်ယဝ်ႉ ပိင်ႇၺႃႇၺၢၼ်ႇႁဝ်းဢမ်ႇၶႅၼ်ႇလူင်လႅၼ်ႇယဝ်ႉ ႁဝ်းၵေႃႈၵႆႉတူၵ်းတၢင်းလူႉတၢင်းသုမ်းဝႃႈ တီႈႁဝ်းတႅပ်းတတ်းၸႂ်ႁဵတ်းၵႂႃႇ ႁဝ်းထၢင်ႇဝႃႈလီ ႁူဝ် သမ်ႉပၼ်တၢင်းၶီတၢင်းလိူတ်ႇတၢင်းမႆႈ။ ၼၼ်ႉၵွပ်ႈပိူဝ်ႈၽွင်းယၢမ်းပဵၼ်ၵၢမ်ႇၸႃႇတႃႇႁဝ်း မၼ်းဢူၼ်ႈမၼ်းပိူဝ်ႉ။ မေးႁဝ်းႁဵတ်းၶဝ်ႈၽၵ်းလဵင်ႉပၼ် ႁဵတ်းၶဝ်ႈၽၵ်းပႂ်ႉထႃႈ သၵ်ႉၶူဝ်းလွႆး လဵင်ႉလူလွမ်လုမ်းလႃးႁိူၼ်းယေး လုၵ်ႈလၢင်း ၶဝ်ႈႁိူၼ်းမႃး မႃးထၢမ်ပေႃႉထၢမ်ႁႅမ် ႁင်းလုၵ်ႈႁင်းမေးထႅင်ႈ ၼၼ်ႉလူး မၼ်းပဵၼ်တေႃးသ မၼ်းပေႃႇမႃး ၵွပ်ႈပိူဝ်ႈဝႃႈ တၢင်းႁိူဝ်ႈႁိူင်းပိူင်းသႂ်ႁဝ်း မၼ်းလႆႈမၵ်းမၼ်ႈယူႇၼႂ်းမၵ်းႁူဝ်ၸႂ်ႁဝ်းၼႆလႄႈ ထိုင်ၽွင်းယၢမ်း ၵၢမ်ႇၸႃႇတႃႇဝႃႇသၼႃႇႁဝ်းဢူၼ်ႈပိူဝ်ႉ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉပဵၼ်ဝၼ်းဢႃႇၼႃႇယႂ်ႇ သူးတွင်းတိူင်ႇတေႃႇၼႃႈ တီႈၼင်ႈၽိူၵ်ႇဢၢင်ႇၶၢဝ်ၵၼ်ၶႃႈၼေႃႈ။ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၽူႈယႂ်ႇၵူၼ်းလူင် တေမီးတၢင်းမဵတ်ႉတႃႇဢီးလူ တေႃႇတူဝ်ၸဝ်ႈၵဝ်ႇၼႄႇ တေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇမေးၼႄႇ ၸႃႉၸိူဝ်းၼႆႉ မိူဝ်ႈၼႆႉ သူးတွင်းတိူင်ႇပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉတႆႈတီႈၼင်ႈၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ ၵူဝ်းၵႂၢႆႇတီႈၼင်ႈၽိူၵ်ႇဢၢင်ႇၶၢဝ် တၢၼ်ႇတီႈတေလႆႈႁူပ်ႉထူပ်းထိုၵ်ႇၺႃး ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းၽဝ်ႇၶႃႇထႃႇ သၢင်ႈၸႂ်ၶိုင်ပွင်ပၼ်ၵႂႃႇ ၽိတ်ႈပၢင်း မႃးၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ တီႈႁိူၼ်းတီႈယေးလႆႈ ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ႁဵတ်းလုၵ်းတီႈ 5 ႁွင်ႈတီႈ 5 ပီႈၼွင်ႉႁဝ်းၶႃႈၼေႃႈ။ လုၵ်းတၢင်းၼႂ်းသုတ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း ၸႃႉၸိူဝ်းၼႆႉၶႃႈ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်း ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ တၢင်းၸွမ်တွင်း တၢင်းလွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်းၼေႃႈ တၢင်းၼႆႉထွမ်ႇၵူႈဝၼ်း သျႄးပၼ်ၵူႈဝၼ်း ပေႃးၸေးလေး ၸူမ်းတႄႉတႄႉၶႃႈ။ လႆႈၵုသူဝ်ႇၵျူဝ်းၼမ်တွၼ်ႈၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ။ ၵုသူဝ်ႇၵေႃႈလႆႈၶႃႈ သႆႈၵေႃႈတဵမ်ၶႃႈ ၽူဝ်မေးၵေႃႈႁၵ်ႉၵၼ်ၶႃႈ ၼႃႈႁိူၼ်းတႃယဵမ်ႈ တႅၵ်ႇယၢႆႈယုင်ႈယၢႆႈၶႃႈ။ ၼၼ်ႉၼႃႇ ၸူမ်းၸွမ်း ၶႂ်ႈႁႂ်ႈလုၵ်ႈလၢၼ်ပီႈၼွင်ႉတႆးပဵၼ်ၼင်ႇၼႆဢႃႈ ယူႇဝၢၼ်ႈလႂ်မိူင်းလႂ် တူၵ်းယူႇၸွမ်းၽႃႇသႃႇလႂ်ၵေႃႈယဝ်ႉ ၼင်ႇႁိုဝ်တေလႆႈမူၼ်ႉမႄးယုၵ်ႉယွင်ႈ တၢင်းပဵၼ်ယူႇၶိူဝ်းတႆး ဢမ်ႇလႆႈၸွၼ်ႈၵိၼ်ၸွၼ်ႈယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်းၼႆႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵႄႈၵႃႈ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ၸႄႈတွၼ်ႈၵဵင်းမႂ်ႇၼႆႉၼေႃႈ ယူႇတၢင်းလင်လွႆဢိၼ်းထၼူၼ်း ၸႃႉၸိူဝ်းၼႆႉၶႃႈ ၵႂႃႇတီႈၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃးၸေးလေးလႆႈဢေႃႈ၊ တေၵႂႃႇၵႃႉၵႂႃႇၶၢႆဢေႃႈ လီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးတေဢွၵ်ႇႁိူၼ်းဢွၵ်ႇယေးၵႂႃႇ ၵႂႃႇၺႃးဝၼ်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၵႂႃႇၺႃးဝၼ်းသွၵ်ႉၵျႃႇ ဝၼ်းသုၵ်းၼႆၵေႃႈ ပိူၼ်ႈလႄႇၵၼ်ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၼမ်ႉထၢၼ် ၼမ်ႉသၵျႃးဝႃႈ သီလႅင်ဝႃႈ သီၶမ်းဝႃႈ သီၶွင်ႇဝႃႈ သွမ်ႇထဝ်ႈသွမ်ႇၼုမ်ႇဝႃႈ သီၶဵဝ်သီလိူင်ဝႃႈ ၸႃႉၸိူဝ်းၼႆႉ သီၶၢဝ်ဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁၢင်ႈႁဵတ်းၽၢင် ဝီႁူဝ်ယၵ်ႉတူၺ်း မၼ်ႈၸမ်ယဝ်ႉ သႂ်ႇထူင်တိၼ်သွၵ်းတိၼ်ယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ယုမ်ႉယုမ်ႉယၢႆႉယၢႆႉ ၸင်ႇၵွႆႈဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵႂႃႇၽုၺ်ႇသႅင်ႇတီႈၵၢတ်ႇဝႃႈ ၵႂႃႇၵႃႉၵႂႃႇၶၢႆဝႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဝႃႈ ၺႃးဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ယူႇယၢၼ်ၵႆဢိတ်းၼိုင်ႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇထမ်ႈပႃႇ ပီႈၼွင်ႉႁူၺ်ႈၽႃ ၸူမ်းၸွမ်းႁိူၼ်းၶၢတ်ႈႁဝ်းၼႆႉ ဢမ်ႇလႆႈလိုဝ်ႈႁေဝၼ်းဢေႃႈ ပေႃႈၸေးလေး။ ၸုမ်းၼိုင်ႈၶဝ်ႈ ၸုမ်းၼိုင်ႈဢွၵ်ႇ ၸုမ်းၼိုင်ႈဢွၵ်ႇ ၸုမ်းၼိုင်ႈၶဝ်ႈ ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ မၼ်းၵေႃႈၵိုၼ်းၶိုၼ်ႈမႃး ၶဝ်ႈၸမ်တေၶဝ်ႈ ၶဝ်ႈၵတ်းၼင်ႇၼႆၵေႃႈ ပႂ်ႉႁပ်ႉတုင်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၶႃႈ။ ၼႂ်းဝၢၼ်ႈႁဝ်းမီးႁၢင်ႈလီ တီႈဝၢၼ်ႈမိူင်းပိူၼ်ႈမီး ႁဝ်းၵေႃႈၶိုင်ပွင်ဢဝ်မႃး တီႈမၼ်းၽိတ်းမၢႆမီႈဝၢၼ်ႈမိူင်း ဢဝ်မႃးၵႃႉမႃးၶၢႆ မႅင်ႇပၼ်ပိူၼ်ႈ ႁူမ်ၸူမ်းႁပ်ႉတွၼ်ႈ သူပ်းမေႃဢႃႇၼႃႇမေႃယုမ်ႉ ႁူမ်ၸူမ်းႁပ်ႉတွၼ်ႈ ဢၵၼ်ႇတုၵႃႇ ၶႅၵ်ႇဝၢၼ်ႈၶႅၵ်ႇမိူင်း ပိူၼ်ႈမႃးလႄႇၼႂ်းဝၢၼ်ႈၼႂ်းမိူင်း ၼႂ်းၵႄႈၵိဝ်ႇၵၢင်ဝၢၼ်ႈ ယႃႇပေႁႂ်ႈပိူၼ်ႈလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇၼေႃႈ။ ၵူၼ်းမိူၵ်ႈၵူၼ်းလိူင်ႇၼႂ်းဝၢၼ်ႈၵေႃႈ ပူႇၵႄႇပူႇၵၢင်ႉ ၽူႈယႂ်ႇၵူၼ်းလူင် ပဵၼ်ပေႃႈပဵၼ်မႄႈပီႈၼွင်ႉ ၵေႃႈလူလွမ်လုမ်းလႃးတေႃႇၵၼ် ဢမ်ႇၸႂ်ႈလႆႈဝႃႈ ပိူၼ်ႈမႃးလႄႇၼႂ်းဝၢၼ်ႈၼႂ်းမိူင်းႁဝ်း ပႂ်ႉၸူၼ်ပႂ်ႉလၵ်ႉဢဝ်ၶူဝ်းလဵင်း ဢုၵ်ႉၸႃႇပိၵ်ႉၸေး ႁႅမ်ငႅၼ်းႁင်းပိူၼ်ႈ ႁဵတ်းၽေးၶဵၼ်ဢၼ်ႇတရႄႇႁင်းပိူၼ်ႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းမီးလုၵ်ႈလၢင်းလုၵ်ႈလၢၼ် ပဵၼ်ၵူၼ်းမိူၵ်ႈၵူၼ်းလိူင်ႇၵေႃႈ ပေႃႈမႄႈပီႈၼွင်ႉၵေႃႈ မေႃႁၢမ်ႈထိင်း မေႃႁၢမ်ႈသီး တေႃႇၵၼ်သေၵမ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တီႈႁိူၼ်းသူၼ် မႄႈထဝ်ႈယုင်ႇ ဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵျႃႇတႄႉၼႆႉ တေလႆႈဝႄႈသီႁင် ပေႃႈၸေးလေး။ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်ၸူၵ်ႈဢဝ်လၢပ်ႈလႅပ်ႈ တေလႆႈဝၼ်းလႂ်ၶႃႈ။ ဢွင်ႇမႃးယဝ်ႉသၢမ်ပၢတ်ႈ ပေႃႈၸေးလေး လႆႈဢေႃႈ။ ၵမ်းတေၽတ်းႁေႃးၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်တူၼ်ၸႂ်ပၼ် ဢဝ်ၸႂ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸိူဝ်းၸႃႉမႃးသိုပ်ႇႁဵၼ်း ၸၼ်ႉၸွမ် တီႈထူဝ်းဢဵၵ်ႇၵၼ် ႁဵတ်းႁဵၼ်းတွၵ်ႇတႃႇၵၼ် ယူႇတၢင်းမိူင်းထႆး တၢင်းမိူင်းၵွၵ်ႇ ၵႂႃႇႁဵၼ်းယူႇတၢင်းမႃႇလေးသျႃး ၵႂႃႇႁဵၼ်းယူႇတၢင်း ဢၼ်ၼႆႉၶႃႈ ပီႈၼွင်ႉမိူင်းသီႇႁူဝ် လႆႈတုၵ်းယွၼ်းၼမ်ႉၵႂၢမ်း ၸိူဝ်းၸႃႉပိူၼ်ႈဢွင်ႇတၢၼ်းသိုပ်ႇၵၼ်မႃးယဝ်ႉ။ မိူဝ်ႈၼႆႉၵေႃႈ လွမ်မုၼ်တူၼ်ၸႂ်ပၼ် ပဵၼ်တၢင်းတႆးတၢင်းမၢၼ်ႈပႃး ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉၵေႃႈ တေပဵၼ်ၵႂၢမ်း ၶိင်ႇႁႅင်ႈ တေပွၵ်ႈမႃး မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ဝေႇမုၼ်ႇမဵဝ်းၼဵၼ်း ၽုၺ်ႇလူၺ်ႈမျႃးၸႃႉ ၸဵၼ်ႇၼႃႇတူႇၵူဝ် ဢၼႃႇသီႇသဵင်ႈၶႃႈ ယႃႇယႃႇႁႃႇလႃႇပႃႇၼီႇတလူႇပႃႇ တေလီပျောက်သွား နားမှာ ဆင်းရဲနေပါလား။ ရင်ခုန်သံကလေး ကြားမိသလိုပါ။ ရင်ခွင်မှာ ကိုယ်ထွေးပိုက်ကထား လေချူသံသစ်ရွက်တွေ လှုပ်ရှား မုန်းမုန်းမိစကား ဆိုပါနဲ့လား။ ကိုယ့်အနားမှာ ဆင်းရဲနေပါလား။ နောင်များသူ မေ့မုန်းလို့သွားမလား။ စိတ်မှာအပူပင်တွေး တွေးတိုင်းရင်မှာနာ အိုးယေ။ စိတ်များက ရင်မှာတိုးဝင်လာ အချစ်ရဲ့ ကိုယ့်အနား အမြဲနေပါလား။ မိူဝ်ႈဢၼ်ပီႈၸၢႆးႁဝ်းတေၶိုၼ်းမႃး သင်ထုၵ်ႇၼွင်ႉၼၢင်းမွင်းယူႇလႄႈ ၶိင်ႇႁႅင်ႈပီႈၸၢႆးႁဝ်းတေႁွတ်ႈမႃး မွၼ်းမွၼ်းၼွင်ႉၼၢင်းၶႂ်ႈငိၼ်းယဝ်ႉ ႁႂ်ႈမၼ်းပဵၼ်ပွၵ်ႈသုတ်းသေပိူၼ်ႈယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်းတေၶိုၼ်းမႃး သင်ထုၵ်ႇၼွင်ႉၼၢင်းမွင်းယူႇလႄႈ ၶိင်ႇႁႅင်ႈပီႈၸၢႆးႁဝ်းတေႁွတ်ႈမႃး တၢင်းၸူမ်းတၢင်းသိူဝ်းယႃႇႁႂ်ႈမၼ်းႁၢႆ ႁႂ်ႈတၢင်းႁဵၼ်းပီႈၸၢႆးႁူမ်ႈၼွင်ႉၼၢင်း ၸွင်ႇၸၢႆးဢမ်ႇႁၵ်ႉၼၢင်းလႄႈပၢႆႈၵႂႃႇမိူင်းၵႆ သွၼ်လိၵ်ႈလၢႆးသေၶိုၼ်းႁဵတ်းတႃႇဝၢၼ်ႈမိူင်း ၵွပ်ႈၼႆ ၼွင်ႉၼၢင်းႁပ်ႉဢူဝ်ၸႂ်ပီႈၸၢႆးလႄႈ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 ။ ၸူမ်းတႄႉတႄႉၶႃႈ ၶိင်ႇႁႅင်ႈတေပွၵ်ႈမႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈဢွၼ်တၢင်းတီႈတေၶဝ်ႈဝႃႈ မၼ်းၵႅၼ်ႇၶိၼ်းၵၼ်ဝႆႉဢီႈလူး။ ပႂ်ႉဢွၵ်ႇဝႃႇၵွၼ်ႇၸွင်ႇတေမိူဝ်းယွၼ်း ၸွင်ႇတေႁဵတ်းပွႆးပၢင်ၶႅၵ်ႇႁူဝ် ဝၢႆးဢွၵ်ႇဝႃႇသမ်ႉဝႃႈပႂ်ႉၶိင်ႇႁႅင်ႈထႅင်ႈၼၼ်ႉလူး။ ၶိင်ႇႁႅင်ႈထိုင်မႃးဢလူဝ်းမႆႈၼႃႇ ပႆႇပဵၼ်လႆႈ ဢူဝ်း ႁဵတ်းၵႂႃႇႁဵတ်းမႃး ပဵၼ်မၢဝ်ႇထဝ်ႈသၢဝ်လူင်ၵႂႃႇပႅတ်ႈၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းၸႃႉၸိူဝ်းၼႆႉထိုင်လႆႈၶပ်ႉၶၢၼ်ႁွင်ႉဢွၵ်ႇမႃးပဵၼ်လင်ႇၵႃႇဝေႃးႁႃႇရၵပ်ႉပျႃႇ ၶွင်လီၶွင်မျၢတ်ႈၶိူဝ်းတႆးပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၽိတ်ႈပၢင်ႇမိူဝ်းဝႆႉပၼ်ယဝ်ႉၶႃႈၼေႃႈ။ ပုၵ်ႉၸေႃႇၵူဝ်းၵႂၢႆႇတဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉလႆႈ တီႈႁိူၼ်းပေႃႈလဵင်ႉတွင်ႇ ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ ယၢၵ်ႈတူၺ်းသဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉၸႆးပၵၢၼ်မိူင်းၽၢင်ၶႃႈ ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်းဝဵင်းဝၢႆ ၼႃႈတပ်ႉသိုၵ်းတေႃႇၶျေႃႇ တီႈသႅင်ပီႇၼၢင်းလႃႉ ပီႈၸၢႆးၶမ်းသႅင်သီၶွင်ၶွင် ၼႃႈတပ်ႉပေႃႇယူႇတၢင်းၼွၵ်ႈဝဵင်းပုၼ်ႉၵေႃႈ ၸိူဝ်ႉၸႃႉယၢမ်ႈၵႂႃႇပုၵ်ႉၸွတ်ႇတီႈႁိူၼ်းမႄႈထဝ်ႈၼႃး ၵပ်းသိုပ်ႇမႃးလႆႈတီႈမၢႆၽူင်းၶၢဝ် ပေႃးၸရိပၢၼ်ႇ 9 တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ တီႈဢဵၼ်ဢၢၼ်းတွင်ႈထၢမ်ဝႃႈ တေၽိတ်ႈပၢင်းမိူဝ်းဝႆႉတီႈႁိူၼ်းတီႈသႅင်ႇ ႁႂ်ႈပိူၼ်ႈလႆႈမႃးပုၵ်ႉၸွတ်ႇၵူဝ်းၵႂၢႆႇၵၼ် ၼင်ႇႁိုဝ်တေဢဝ်ၶွင်မင်ႇၵလႃႇလီမင်ႇၵလႃႇမျၢတ်ႈ သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ ၽိတ်ႈပၢင်းမႃးဝႆႉတီႈႁိူၼ်းတီႈယေး တီႈသႅင်ႇတီႈလၢၼ်ႉသေလႄႈ ႁႂ်ႈပိူၼ်ႈလႆႈမႃးၼပ်ႉယမ်ပုၵ်ႉၸွတ်ႇၵူဝ်းၵႂၢႆႇ ၵပ်းသိုပ်ႇတွင်ႈထၢမ်လႆႈတီႈမၢႆၽူင်းၶၢဝ် ပေႃးၸရိတႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမႄႈထဝ်ႈၼႃး ပိူၼ်ႈလႆႈလပ်းတႃလိုမ်းမိူင်းၵႂႃႇပႅတ်ႈႁဝ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၸိူဝ်းၸႃႉယူႇတၢင်း မိူင်းႁၢႆးၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸွတ်ႇၵူဝ်းၵႂၢႆႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉမႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸွတ်ႇၵူဝ်းၵႂၢႆႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈ။ သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႇထူဝ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸွတ်ႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႉၸွတ်ႇတီႈၼၼ်ႈဢေႃႈ။ ၼႂ်းဝဵင်းဝဵင်းႁႅင်ၵေႃႈ မီးႁႂ်ႈပုၵ်ႉၸွတ်ႇၵူဝ်းၵႂၢႆႇတီႈလဵဝ်ၶႃႈ။ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸွတ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ပီၼႆႉ ပဵၼ်ပုၼ်ႈၽွၼ်းလီၼႃႇ ၼႂ်းၵၢမ်ႇၸတႃႇဝႃႇသၼႃႇ ၼႂ်းလုၵ်ႈဝၼ်း ၵူၺ်းၼႃႇဝႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼၼ်ႉတႄႉ လႄႈၵၼ်ငိူင်ႉဝႄႈသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႈၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇ ပလွင်သုၼ်ႇလၢပ်ႈၸုၵ်းလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်းၼမ်လိူင်ႇလၢႆ လႄႈၵၼ်သုင်းသွင်ႇၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း ပလွင်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႈၵၼ်သုင်းသွင်ႇၸႂ်ႉ သီၶၢဝ် သီၶဵဝ် သီမုၼ်ထဝ်ႈမုၼ်ၼုမ်ႇ ဢၼ်ၼႆႉ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေးဝၼ်းၽတ်း ၵူၼ်းၵျႃႇသပတေးဝၼ်းၽတ်း သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းထီႈ လႄႈၵၼ်သိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉ ဢမ်ႇလႄႈၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃး ဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေးဝၼ်းၽတ်း လႄႈၵၼ်ၵျၢင်ႉၵမ်ၼပ်ႉယမ် ၼင်ႇၼႆၶႃႈ။ ၼင်ႇႁိုဝ်ၼႂ်းလူၵ်ႈလေႃးၵုတ်ႉတရတေလီ ၼင်ႇႁိုဝ်တၢင်းၶီ ၼႂ်းလေႃးၵီႇယတေယၢၼ် ၼင်ႇႁိုဝ်တၢင်းၽၢၼ်ၼၼ်ႉတေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီတေၸဵဝ်းမႃးၶွႆႈ ၸွႆႈႁႂ်ႈႁဝ်းၶႃႈၼၼ်ႉ လႆႈယုၵ်ႉယွင်ႈတၢင်းပဵၼ်ယူႇပၢၼ်ပဵၼ်ၵူၼ်း သိူဝ်းလူၼ်ႉမူၼ်ႈပျေႃႇ ၵျေႃႇလႆႈၵူႈမိူဝ်ႈၵူႈဝၼ်း ပဵၼ်ၼင်ႇၼႆဢႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပီႈၼွင်ႉႁဝ်းၶႃႈ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တၢင်းလၢၼ်ႇ 2 ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁူၺ်ႈၶႆႈ သၼ်ၵွင် မႃးတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၸူမ်းတႄႉတႄႉၶႃႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ၶွင်ၶိူဝ်းတႆးႁဝ်းထႅင်ႈၵေႃႉၼိုင်ႈၶႃႈ။ ၼမ်ႉၵႂၢမ်းၶွင်ၼၢင်းၶမ်းၼုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉဝဵင်းၵဵင်းႁၢႆး တၢင်းၼွၵ်ႈဝဵင်းၵဵင်းႁၢႆး ပုၵ်ႈၸေႃႇၵူႈၵႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈတီႈ ၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈလဵဝ်ၵူၺ်းၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈလဵဝ်ၵေႃႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူႈၵၢႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတွင်ႈထၢမ် ႁႂ်ႈသပ်းလႅင်းၼႄပၼ် ၵဵဝ်ႇလူၺ်ႈလွင်ႈ ၽၵ်းတူၶဝ်ႈဝႅင်းၼႃႈလိၼ် ၽၵ်းတူၶဝ်ႈဝႅင်းႁိူၼ်း ၽၵ်းတူၶဝ်ႈႁိူၼ်း ၽၵ်းတူပတႅင်းတီႈၼွၼ်း တေၶိတ်းဝၢႆႇႁူဝ်ၵႂႃႇတၢင်းလႂ်။ ယွၼ်ႉပဵၼ်မိူဝ်ႈၽုၵ်ႈမိူဝ်ႈၼႆႉ ၶၢဝ်းယၢမ်းပေႃး ပီႈၼွင်ႉႁဝ်းၶႃႈၼေႃႈ ၵၼ်တေႃႇတေႃႇသေလႄႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း သျႄးပၼ်လုၵ်ႈလၢၼ် ၵူႈမိူဝ်ႈၵူႈဝၼ်းၶႃႈ။ ႁႂ်ႈလႆႈၵုသူဝ်ႇၼမ်ႉတွၼ်းၽွၼ်းလီၸွမ်းၵၼ် ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇဢေႃႈ ဝၼ်းသုၵ်း တီႈ 25 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 လွင်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး မိူဝ်ႈၽုၵ်ႈ ပႂ်ႉထႃႈထွမ်ႇယိၼ်း ထွမ်ႇလိၵ်ႈထွမ်ႇတြႃး ဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႇမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သူင်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈမီးတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပဵၼ်ဝၼ်းသွၵ်ႉၵျႃႇ ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ် ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်ၼၼ်ႉ မိူဝ်ႈၽုၵ်ႈဢမ်ႇလီတေၸႃႉ သိုဝ်ႉသတ်းမႃးလဵင်ႉ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ သတ်းၵူႈသမ်ႇၵူႈလွင်ႈ သွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ပဵတ်းပႃး ဢမ်ႇလီတေၸႃႉ သိုဝ်ႉပဵတ်းမႃးလဵင်ႉ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉ မၼ်ႈၵႅၼ်ႇၵၼ်လႄႈ တေၼႃႈႁိူၼ်း ပႅၵ်ႉသမ်ႉဝႃႈ ဢွၵ်ႇဝႃႇသေတႃႉၼႆၵေႃႈ ၺႃးဝၼ်းသိၼ်ဝၼ်းၽြႃး မူၺ်ႉလွင်ႈမၢဝ်ႇသၢဝ်ပႃး ပၢႆဢမ်ႇပေႃးပဵၼ်ဝၼ်းမႁႃႇသရေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈၼႃႇၼေႃႈ။ ယႃႇပေႁဵတ်းလႃးလႃး ပေႃးႁဝ်းလႃႈလီႁဵတ်းၵႂႃႇ ၵမ်းလိုၼ်းသုတ်းဢႃႈ တိုၵ်ႉတေၼႃႈႁိူၼ်း မွင်ၵေႃႉတမ်ႉပႆလၼ်ႇလႆႈတေႇ မွင်ၵေႃႉတေႇတမ်ႉပႆလႆႈႁၼ်ၼႃႈလၢၼ် ၽူႈတီႈပဵၼ်ပေႃႈ ၸဝ်ႈၵျေးၸူး လူႉႁၢႆတၢႆပႅတ်ႈ မၼ်းပဵၼ်ပုၼ်ႈၽွၼ်းလီ ယႃႇပေႁဵတ်း။ ပႅၵ်ႉသမ်ႉဝႃႈ ပဵၼ်ဝၼ်းႁူဝ်ၸပ်းမွၼ် ပဵၼ်ဝၼ်းၸူမ်သေတႃႉၼႆၵေႃႈ ဢမ်ႇပႆႇလီႁဵတ်း မၼ်းပဵၼ်လိူၼ်ၵိၵ်ႈယူႇၼေႃႈ။ တေၼႃႈႁိူၼ်းၵၼ်ယဝ်ႉ ၽူဝ်ယူႇၵဵင်းမႆႇပုၼ်ႉ မေးယူႇမိူင်းၵွၵ်ႇ မေးယူႇမိူင်းၵွၵ်ႇ ၵုင်းထဵပ်ႈပုၼ်ႉ မေးယူႇမႄႈႁွင်ႈသွၼ်ပုၼ်ႉ ၽူဝ်ၵႂႃႇႁဵတ်းၵၢၼ်တီႈ တၢင်ႇဝၢၼ်ႈတၢင်ႇမိူင်းပုၼ်ႉ မိူဝ်ႈလႂ်မၼ်းတေမီးလုၵ်ႈလႆႈ။ ပေႃးၸိူင်ႉၼင်ႇၼၼ် ၵၢၼ်တေၼႃႈႁိူၼ်းၼႃႇ ၽူဝ်လႄႈမေးတေလႆႈယူႇၸွမ်းၵၼ်သေလႄႈ တႃႇတီႈတေၶိုင်ပွင် ၼႃႈႁိူၼ်းတႃယေးၵႂႃႇ မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ပဵၼ်တီႈပိုင်ႈဢိင်တေႃႇလုၵ်ႈတေႃႇလၢၼ်ၵႂႃႇၼႃႈ။ ၼၼ်ႉယဝ်ႉ ၶိူဝ်းတႆးႁဝ်း ထိုင်လႄႇၵၼ်လိူၼ်ၵူပ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေၼႃႈႁိူၼ်းမိူဝ်ႈၽုၵ်ႈ ဢမ်ႇလီႁဵတ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈပဵၼ်ပုၼ်ႈၽွၼ်းလီဢေႃႈ။ ၵွပ်ႈပိူဝ်ႈတၢင်းလီ တၢင်းဝၼ်းပဵၼ်ဝၼ်းလီ ၼိမ်ပဵင်းပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉ တဝ်ႈၵဝ်းတေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းလႄႈ ၶိင်ႇၼႃႇလီႇၶွင်မွင်း ယၢမ်းပႅတ်ႇၶိတ်ႉတူၵ်းသႂ်ႇၼင်ႇပၢတ်ႈပႅတ်ႇ ၸိုဝ်ႈလႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ ဢႃႇၼႃႇၽွၼ်းလီ လႆႈၼမ်မိူၼ်ၼင်ႇ လႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၶႃႈၼေႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႇ မၢၵ်ႇဢုၼ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢၼ်ႇၼႂ်းတိုၵ်းၼႂ်းလွၵ်း ၼႂ်းႁႆႈသူၼ်ပႃႇတႃႇသေႇ ဝၼ်းၸူမ်ၶႃႈ။ ၶၢမ်ႇသၢင်ႈၺၢပ်ႈၸၢင်ႈလႆႈမိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထၢၵ်ႇ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ တႃႇတီႈတေတေႃႉ လူတ်ႉလႃးၵႃးၶီႇ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ၶႅမ်ႉလီၼႃႇ ပဵၼ်ၽွင်းယၢမ်း ၸဝ်ႈယႃႇဝိထေႇႁရၢတ်ႈ လႆႈၼၢင်းဢုတုမ်ၽွၼ်း ပဵၼ်မႁေႇသီႇ ပဵၼ်မေးလီမေးလဝ်း ၶိင်ႇၼၼ်ႉၶႅမ်ႉၼႃႇ ပီႈၼွင်ႉႁဝ်းၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ ဢၢင်ႇၵႃႇတီႈ 29 တႆႈပႅတ်ႈၵျႃႇသပတေး ဝၼ်းၽတ်းတီႈ 31 လိူၼ် 11 လပ်း တႆႈဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း တေဢမ်ႇၵိူင်းၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃးၼၼ်ႉ ႁႂ်ႈမူတ်းသႂ် ၸႂ်ၼၼ်ႉ ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈထွင်ႇပိုင်ႈပၼ် ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းယဝ်ႉ။ ၶႅၼ်းတေႃႈ ၵၢမ်ႇၸႃႇတႃႇဝႃႇသၼႃႇ တီႈႁိူဝ်ႈႁိူင်းပိူင်းသႂ် ႁဵတ်းမႃးႁႃလႆႈ မိူဝ်ႈလႂ်သေတႃႉၼႆၵေႃႈ ယႃႇပေႁႂ်ႈမီးၽႂ်လႂ် လႆႈမႃးႁုပ်ႈသိမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေးၼၼ်ႉ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ ႁူဝ်ယႃႇပေလႆႈႁိူတ်ႇယၢင်ႈ ႁၢင်ယႃႇပေလႆႈႁႅင်ႈ သြႃႇသမႃးမဵတ်ႉတႃႇ ထၢပ်ႇထႅင်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၶိုင်ပွင် ငိုၼ်းသႅၼ်ငိုၼ်းလၢၼ်ႉ လိူဝ်ၵိၼ်လိူဝ်ၸႂ်ႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႇ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မည်သူသာပေး ချစ်တဲ့ကံနှင့် ဆုံဖို့အားခဲနေတုန်းမှာ ကံရေးကြီးသာ